ယဝ်ႉၵႂႃႇ ၵမ်းၼႆႉ လႆႈႁဵတ်းၵိၼ် မႄႈႁၢင်ႈၵျေႃႇၵျေႃႇၵႂႃႇ လႆႈၽူဝ်ၼႆႉၵေႃႈ တေဝႃႈ ဢဝ်ၽူဝ်ၼႆႉၵျေႃႇၼႃႇၼႆၵေႃႈ ႁႂ်ႈပဵၼ်ၶီႈလဝ်ႈ လႆႈလၢတ်ႈၼမ်ပႃးၼၼ်ႉ ပေႃးႁႂ်ႈၵမ်းၼႆႉ ႁဵတ်းၵိၼ်မႄႈႁၢင်ႈၼႆႉ ၶႂ်ႈၵႂႃႇတၢင်းလႂ်ၵႂႃႇ မီးၵူၼ်းၶႅၼ်ၵူၼ်းသီး မီးၵူၼ်းဝႃႈႁဝ်း ႁဝ်းလူဝ်ႇႁုင်ၶဝ်ႈၽၵ်း ပဵၼ်ၼႆ မီးၼႆၼႆၵေႃႈဝႃႈ မိူဝ်ႈၼႆႉမႃးလႄႇၼႂ်းဝဵင်းၼႆႉ ပေႃးၵျေႃႇတႄႉမႃး ပႃးမိူဝ်ႈၵေႃႈ မီးၼၼ်ႉၼႆၵေႃႈ ဢမ်ႇလႆႈမႃးလႄႇသင်။ ၶႃႈ။ ၼွင်ႉၶဝ်မႃးလႄႇၵၼ် ၵေႃႉလဵဝ်ၵူၺ်းၶႃႈၼႄႇ။ ဢေႃႈၶႃႈ မႃးၵေႃႉလဵဝ်ၵူၺ်းၶႃႈဢေႃႈ။ ဢေႃႈ ဢမ်ႇပႃး ၵေႃႉၸွမ်းသူင်ႇ ၵေႃႉၶႅၼ်ၵေႃႉသီးမႃးႁႃႉ။ ဢေႃႈၶႃႈၼႄႇ ပႃးမႃးၶႃႈၼႄႇ မႃးၵေႃႉလဵဝ်ၵူၺ်းၶႃႈဢေႃႈ။ ဢေႃႈ ဢၼ်ၼၼ်ႉၵေႃႈ တေမႃးသိုဝ်ႉသင်မႃး ပႃးသင်မိူဝ်း တႃႇပီႈသၢင်ၶဝ်တၢင်းႁိူၼ်းၼႃႇၶႃႈ။ ပေႃးတေဝႃႈ ပီႈသၢင်တၢင်းႁိူၼ်းတႄႉ မီးၶႃႈၼႃႇ၊ ၼွင်ႉၶဝ်တႄႉ သင်ပဵၼ်မႆႈပွတ်းၵေႃႈ လွတ်ႈသတ်းတိုၼ်းဝႃႈ မီးသဵၼ်ႈမီးၼမ်ၸွမ်းၶႃႈ။ ဝႃႈတႄႉႁႃႉ။ တႄႉၶႃႈဢေႃႈ။ ႁႄႇလူဝ်ႇ ပေႃးပဵၼ်ၸိူင်ႉၼၼ် မႅၼ်ႈၵၼ်တင်းယိင်းဢၢၼ်းႁဝ်းတႄႉၼေႃႈ။ ဢီႈၶႃႈ တင်းယိင်းဢၢၼ်းၸိူင်ႉႁိုဝ်ၶႃႈ။ မိူၼ်ၸိူင်ႉၼင်ႇ ၸၢတ်ႈပၢၼ်ပီႈၼႆႉၵေႃႈ မိူၼ်ၵူၼ်းမႅၵ်ႇမႆႉႁႃတီႈဝၢင်း ပႆတၢင်းႁႃတီႈလိုဝ်ႈ ဢၼ်ဝႃႈဢဝ်ၼႃႇ။ မႅၵ်ႇမႃးၵေႃႈ ၶၢဝ်းယၢမ်းပေႃးတၢင်းႁိုင်ဢေႃႈ ၶႂ်ႈဝၢင်းၵၼ်လႄႈၵေႃႈ ပိူၼ်ႈႁၢမ်ႈႁပ်ႉၶၢမ်ႇၼႆ။ ၶႃႈၼႄႇ ပေႃးတေဝႃႈၸိူင်ႉၼၼ်တႄႉ ပေႃးတေလႆႈလၢတ်ႈၸိူင်ႉႁိုဝ်ၼႆ ဝႃႈတႄႉၶႃႈ ဝႃႈလဵၼ်ႈၶႃႈၼႄႇ။ ဝႃႈတႄႉၼႃႇ ၵႂၢမ်းပီႈၶဝ်တႄႉ ၵႂၢမ်းပႅတ်ႉတႄႉ တိုၼ်းသႂ်ႇထူင်ၽႅၼ် ၵႂၢမ်းလႅၼ် တိုၼ်းသႂ်ႇထူင်ပႃးဝႃႈ ၼွင်ႉၶႂ်ႈႁူႉ။ ၶႃႈၼႄႇ ပေႃးဝႃႈ သူပ်းလၢတ်ႈၸႂ်ဢမ်ႇၸွမ်း ၶဵမ်ပႆမႆႈဢမ်ႇႁွမ်းၼႆတႄႉ ယႃႇပေႃးဢၢင်ႈၵဝ်ၶႃႈၼႃႇ။ လႄႈမၼ်းယၢပ်ႇၼႃႇၼွင်ႉဢိူၺ်း။ ႁေး ပေႃးပဵၼ်တႄႉ ပီႈတႃႉၶႂ်ႈႁူႉၸိုဝ်ႈၼွင်ႉဢႃႈၼႃႇ၊ ၸိုဝ်ႈၼွင်ႉဝႃႈႁိုဝ်ၵေႃႈဢမ်ႇႁူႉ။ ၶႃႈၼႄႇ ၸိုဝ်ႈၼွင်ႉတႄႉ ႁွင်ႉဝႃႈ ၼွင်ႉသႅင်ႁၢၼ်ၶႃႈ။ ၼွင်ႉသႅင်ႁၢၼ် ၶိုင်လႅပ်ႈၵၼ်တင်းၵူၼ်းတႄႉၼႃႇ လႅပ်ႈႁၵ်ႉႁၵ်ႉႁၢၼ်ႁၢၼ် ႁၢင်ႈလီႁၢင်ႈငၢမ်းၸိူင်ႉၼႆၼႄႇ။ ပေႃႈမႄႈၼွင်ႉၶဝ် မေႃၵိူတ်ႇမႃးၵႃႈၼေႃႈ။ ၶႃႈ ယႃႇပေယွင်ႈၶႃႈၼႃႇ၊ ပေႃးယွင်ႈပဵင်းၽႃႈ ၵမ်းမႃး ပေႃးၶႅၼ်းတူၵ်းယုမ်ႇၼမ်တႄႉ ၼွင်ႉၸၢင်ႈဢွၵ်ႇယဝ်ႉၶႃႈ။ ပီႈတႄႉ တိုၼ်းပၼ်တူၵ်းသႂ်ႇယုမ်ႇၼမ် ပီႈတေပႂ်ႉၶွပ်ႇၵုင်ႇဢဝ်တင်းတႂ်ႈၵၼ်ၼႃႇ။ ၶႃႈၼႄႇ ၶႃႈပႆႇလႆႈႁူႉၸၵ်းပီႈၶႃႈၼႃႇ၊ ၼႆႉၸိုဝ်ႈပီႈႁွင်ႉဝႃႈႁိုဝ်ၶႃႈလႃႇ။ ၸိုဝ်ႈပီႈတႄႉ ႁွင်ႉၸွမ်လႅင်းၼႆၼႃႇ။ ၶႃႈ ပီႈၸၢႆးၸွမ်လႅင်းၼႆၶႃႈၼေႃႈ၊ လႅပ်ႈၵၼ်ၶႃႈၼႃႇၼေႃႈ။ ပိူၼ်ႈၼႆႉ ၼမ်ႉၵိုင်ႇတူဝ် မူဝ်ၵိုင်ႇၵၢၼ် ပၢၼ်းၵိုင်ႇလူင် ဢၼ်ဝႃႈ လႅင်း ၸိုဝ်ႈၵေႃႈႁၢင်ႈလီ ၼႃႈတႃၵေႃႈႁၢင်ႈလီ ယဝ်ႉၵေႃႈ ၸိုဝ်ႈသဵင်ၵေႃႈႁၢင်ႈလီ လဝ်ႈၼႃႇတႄႉၶႃႈၼႃႇ၊ ပေႃးမီးတီႈသီႇတႄႉၼႆႉႁၢင်ႈၶႃႈၼေႃႈ။ ယႃႇပေပေႃးယွင်ႈၼႃႇ ဢလႃးၼႃႇ ၼွင်ႉၼႃႇ၊ ၼွင်ႉၼႆႉ မီးၵေႃႉၶႅၼ်ၵေႃႉသီး တႄႉႁႃႉၼႆႁႃႉ။ တႄႉၶႃႈဢေႃႈ၊ ၼႆပေႃးဝႃႈမီးၼႆၵေႃႈ မႃးၸွမ်းႁၼ်ၼႆၶႃႈၼႃႇ။ ၼႆၼွင်ႉမႃးၶႃႈ တၢင်းမၼ်းၵေႃႈ မီးလၢႆၸူဝ်ႈမူင်းၶႃႈၼႃႇ၊ မီးၵူၼ်းၶႅၼ်ၵူၼ်းသီး မီးၵူၼ်းႁႄႉၵင်ႈဝႃႈ ယႃႇပေၵႂႃႇတၢင်းၼႆႉ ယႃႇပေၵႂႃႇတၢင်းတႂ်ႈ ယႃႇပေၵႂႃႇတၢင်းႁွင်ႇတၢင်းၸၢၼ်းၼႆ ၼွင်ႉသႅင်ႁၢၼ်တႄႉ မီးလွတ်ႈသွတ်ႇၶႃႈဢေႃႈ။ ပေႃးပဵၼ်ၸိူင်ႉၼၼ် ၸၢတ်ႈပၢၼ်ႁဝ်းသွင်ၵေႃႉ ႁႅင်းပႅတ်ႈ ဢၼ်ထူပ်းၵၼ်ၵေႃႈ ဢမ်ႇႁူႉၼေႃႈ။ ၶႃႈၼႄႇ ပီႈၸၢႆးၸွမ်လႅင်းဢိူၺ်း ၼႆၵေႃႈမႃး ဢၼ်တီႈႁိူၼ်းတီႈယေး တီႈလုၵ်ႈတီႈမေး ပီႈတေမွင်းၶႃႈၼႃႇ။ ၼႆၵေႃႈမႃး တေထႃႈတေလႃႇၼႆ ပီႈတေလႆႈငိၼ်းသဵင်ၵႂၢမ်းၽြႃးၵႂၢမ်းလႃႇ မိူဝ်းၶႃႈလႄႈပီႈ။ တွၼ်ႈတႃႇတေမီးၵူၼ်းမုင်ႈမွင်းပႂ်ႉထႃႈ တၢင်းၼွင်ႉတၢင်းလင် ဢၼ်ဝႃႈၼၼ်ႉတႄႉ တေႃႇႁိူၼ်းၼၢင်းလႆႈ ပိၵ်ႉၽၵ်းတူၶတ်းသေႃးမႃး ၼွင်ႉၶႂ်ႈႁူႉ။ သဝၢတ်ႇတီႇၶႃႈ။ ပိူၼ်ႈၼႆႉၵေႃႈ သွင်လူၵူၼ်းလုမ်းလၢင်းၶႃႈႁိုဝ်လႃႇ။ လူၼႃႇ ၼွင်ႉၶႂ်ႈႁူႉ သင်ၸိူဝ်ႉဝႃႈ ၼွင်ႉၵေႃႈမီးၵေႃႉၶႅၼ်ၵေႃႉသီး ႁၼ်တႄႉတႄႉၶႃႈ ၼႆႉၼွင်ႉပႆႇလႆႈထၢမ်တႄႉၵၼ်ၶႃႈၼႃႇ။ ပေႃးဢမ်ႇႁၵ်ႉတႄႉ ဢၼ်ႁွင်ႉမိူဝ်းယူႇယွမ်း တီႈႁိူၼ်းတီႈယေးႁႃႉ။ ဢေႃႈၶႃႈ ပီႈၸၢႆးၸွမ်လႅင်းဢိူၺ်း ၼႆၵေႃႈမႃးယူႇဝႃႈ ႁၵ်ႉလၢႆ ႁၵ်ႉလူမ်း ႁၵ်ႉၸူမ်း ၸူဝ်ႈၵႅပ်ႉၸူဝ်ႈၵမ်းၼႆ ဢဝ်ႁဵတ်း ဢဝ်ၼွင်ႉသႅင်ႁၢၼ် ႁဵတ်းၶဝ်ႈသဝ် ၶဝ်ႈၽွႆႈ မိုဝ်ႉၼႃႈၸဝ်ႉ ၶွၼ်ႈတဝ်ႉ မိုဝ်ႉတၢင်းမိုၼ်ႇ ၶဝ်ႈသိၼ် မိုဝ်ႉၵၢင်ၶေႃး ယူႇဝႃႈ လႆႈမႃးႁူပ်ႉမႃးၺႃး ၸွမ်းသဵၼ်ႈတႃႈသၢႆတႅင်းၼႆႉလႄႈ တေႃႇသူပ်းလႄႈတႃ တေႃႇတႃလႄႈတူၺ်းၼႆ ယူႇပီႈၸွမ်လႅင်းႁဝ်းၶႃႈ ပဵၼ်ၸိူင်ႉၼၼ်ၶႃႈဢေႃႈ။ ၼွင်ႉဢႃႈ ၼွင်ႉတၢင်းႁၵ်ႉပီႈမီးတႃႇ ၼွင်ႉၸိူင်ႉႁိုဝ် ဢၼ်ဝႃႈၼၼ်ႉ ပေႃးထိုင်ႁိူၼ်းၼွင်ႉ တေႁူႉလႆႈမႃးလႄႈၼႃႇ။ ၶႃႈ။